မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႃႈ ၸွင်ႇမီးတၵႃႇၶဝ် ဢၼ်ယၢမ်ႈမႃးၶိုၼ်ႈၵျွင်းႁူၺ်ႈၸွႆးၼႆႉ ၸွင်ႇယၢမ်ႈမီး။ ဢေႃႈ မႄႈထဝ်ႈလႂ် ဢၼ်ယၢမ်ႈၶိုၼ်ႈၵျွင်းႁူၺ်ႈၸွႆး ယၢမ်ႈၶိုၼ်ႈဝႃႈ မိူဝ်ႈတိုၵ်ႉႁိူင်းႁိူင်းၼႆႉ မိူၼ်ၼႆဝႆႉ ၸွင်ႇၵိုၼ်းၼႃႇ။ ဢေႃႈ ၵိုၼ်းတႄႉၵိုၼ်းဝႃႈ ဝႃႈၼႃႇ။ ၸွင်ႇသေလၢႆၼႆႉ ၵျွင်းလႆႈၵူၼ်ႇ လႆႈလူႉလႆႈႁၢမ်း လႆႈသဝ်းလႆႈမွင်ၸိူင်ႉၼႆ မိူၼ်ၼႆ။ ၸၢင်ႈဢီႈၼေႃႈ။ ႁဝ်းၶိုၼ်ႈၸၢမ်းတူၺ်းပိူၼ်ႈၼႃႇၼႃႇ ၶိုၼ်းၶုၵ်းၸႂ်လႆႈၵုသူဝ်ႇ မိူဝ်ႈၵျွင်း မိူဝ်ႈဝၼ်းမိူင်းပႆႇႁၢမ်း မိူဝ်ႈၵျွင်းပႆႇႁၢမ်းၼၼ်ႉၼႃႇ ႁႂ်ႈလႆႈပဵၼ်ၸႃႇၵႃႇၼုသတိ လႆႈယူႇလႆႈပိုင်ႈဢိင်ၵၼ်ၼႆလႄႈ ႁဵတ်းၵၢၼ်လီၵုသူဝ်ႇမႃးၼႆၶႃႈၼေႃႈ။ ဢလူဝ်း ၵျွင်းတႄႉၵျွင်းဝႃႈ ၵျွင်းၵိုၵ်းပိုၼ်းၶႃႈၼႆႉၼႃႇ။ သႃႇသၼႃႇမိူင်းႁဝ်းၼႆႉ မၼ်းလႆႈထုၵ်ႇပိူၼ်ႈယႃႉပိူၼ်ႈၵဝ်း တီႈၸူမ်ႁၢႆၵႂႃႇ ပဵၼ်ၸိူင်ႉၼႆၼႆႉၼႃႇ တေလႆႈၸွႆႈၵၼ်ဝူၼ်ႉတူၺ်းၽွင်ႈၶႃႈ။ ဝၢၼ်ႈမိူင်းလူႉၼႆႉ မၼ်းမိူၼ်ၼႆၶႃႈၼႃႇ။ လူႉၵွပ်ႈၽႂ် လူႉၵွပ်ႈၸုမ်းလႂ် ဢၼ်ၼႆႉ ပီႈၼွင်ႉၶဝ်ဝူၼ်ႉဢဝ်ႁင်းၵူၺ်းၶႃႈၼေႃႈ။ ဝၢၼ်ႈမိူင်းၼႆႉ ပဵၼ်သိုၵ်းၼႂ်းမိူင်းၵၼ်မႃး ၵဝ်ယႃႉမႂ်း မႂ်းယႃႉၵဝ်ၼႆႉ ဝူၼ်ႉတူၺ်းႁင်းၵူၺ်းၶႃႈၼေႃႈ။ မွင်ၵေႃႈမွင်ဝႆႉႁင်းမၼ်း သႃးၵေႃႈသႃးဝႆႉႁင်းမၼ်း ဝၢင်းမိူၼ်ၼႆၶႃႈ။ ၼႆႉၸဝ်ႈသြႃႇၶဝ်ၼႆႉၼႃႇ လႅပ်ႈတေယူႇပွတ်းတၢင်းၼႆႉၶႃႈၼႆႉ။ လႅပ်ႈတေယူႇပွတ်းတၢင်းၼႆႉၶႃႈၼႃႇ။ ၼႆႉႁပ်ႉတွၼ်ႈၶႅၵ်ႇယူႇတၢင်းၼႆႉ။ ၼႆႉပဵၼ်ၵျွင်းၵဝ်ႇၵႄႇၶႃႈၼေႃႈ။ ၵျွင်းႁူၺ်ႈၸွႆးၶႃႈ တေႃႈလိၵ်ႈၵဝ်ႇလိၵ်ႈမွၼ်ၵေႃႈမီးထႅင်ႈၶႃႈၼႆႉ။ ဢူဝ်း ငၢႆႈငၢႆႈၶႃႈၼႆႉ လိၵ်ႈၵိုၵ်းပိုၼ်းၶႃႈ။ ဢေႃႈ ၶိုၼ်းတူၺ်းၶႃႈလူး။ ဢၼ်ၼႆႉၵေႃႈ မၼ်းထိုမ်ႈဝႆႉႁဵတ်းၼႆ ထုၵ်ႇထိုမ်ႈဝႆႉၸိူင်ႉၼႆ လီမွင်ၸႂ်ၸွမ်းတႄႉတႄႉၼၼ်ႉၵေႃႈၶႃႈ။ ဢေႃႈ မီးၵၼ်ၼႆႉၼိုင်ႈ ၼိုင်ႈၶႃႈၼေႃႈ လႆႈမႃးလဵပ်ႈႁဵၼ်း။ ဢေႃႈ ယိၼ်းၸူမ်းၶွပ်ႈၸႂ် လႆႈဢွၼ်မႃးလဵပ်ႈ မႃးႁွတ်ႈမႃးထိုင်။ ဢေႃႈ မေႃသွၼ်ႁူၺ်ႈၸွႆး ႁူၺ်ႈၸွႆး ၶူးသွၼ်ၸၢႆးမူး မႃးပဵၼ်ၶူးသွၼ်ၼၼ်ႉ ပဵၼ်ဝႃႈၼႆႉ ပဵၼ်တီႈဝတ်ႉဢၼ်ၼႆႉမီး ၼၼ်ႉၶႃႈယဝ်ႉ။ ဢေႃႈ မီးၵၼ်ၼႆႉၼႆၶႃႈၼေႃႈ။ ဢွၼ်ၵၼ်ၸွႆႈဝူၼ်ႉၵၼ်ၼမ်ၼမ်ၶႃႈ။ ဢွၼ်ၵၼ်ၸွႆႈဝူၼ်ႉၵၼ်ၼမ်ၼမ်ၶႃႈ။